ဢေႃႈၶႃႈ မႂ်ႇသုင်ပီႈၼွင်ႉတႆးတင်းသဵင်ႈၼႆႉၶႃႈၼေႃႈ။ ၸိူဝ်းၶဝ်ႈမႃးတူၺ်းၼႂ်း ယူႇထုပ်ႉ ၶွင်ၶႃႈႁဝ်းၼႆႉၶႃႈၼေႃႈ SKL ဝီႇတီႇဢူဝ်ႇ ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈႁဝ်းတေမီး ၾူၼ်း သႅမ်ႇသုင်း ၼႆႉၶႃႈၼေႃႈ တင်းသွင်တူဝ်ၼႆႉၶႃႈ မႃးၸၢမ်းၼႄပီႈၼွင်ႉၶဝ်ၼႆႉၶႃႈၼေႃႈ ႁႂ်ႈမၼ်းလႆႈလိၵ်ႈမၢၼ်ႈလိၵ်ႈတႆးၸွမ်းၵၼ်ၼႆႉၶႃႈၼေႃႈ။ ႁဵတ်းၸိူင်ႉႁိုဝ်ပိၼ်ႇၸႂ်ႉၼႆႉၶႃႈၼေႃႈ။ ၸိူဝ်းဢၼ်ႁူႉၵေႃႈတေမီး ၸိူဝ်းဢၼ်ဢမ်ႇပႆႇႁူႉၵေႃႈ တေမီးၼႆႉၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇၵူၼ်းၸိူဝ်းဢၼ်ဢမ်ႇပႆႇႁူႉၼၼ်ႉ ႁဝ်းၶႃႈၵေႃႈမႃးၸၢမ်းတူၺ်းၵၼ်တီႈၼႆႈၼႆႉၶႃႈၼေႃႈ။ ဢၼ်ၼႆႉၶႃႈတေမီး ဢၼ်ၼႆႉတေပဵၼ် သႅမ်ႇသုင်း S6 ၼႆႉၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉတေပဵၼ် J7 2016 ၼႆႉၶႃႈၼေႃႈ။ ဢေႃႈၶႃႈ ဢွၼ်တၢင်းသုတ်းၼႆႉၶႃႈၼေႃႈ မိူဝ်ႈလဵဝ်ၼႆႉ ၾူၼ်းလုၼ်ႈမႂ်ႇၼႆႉၶႃႈၼႃႇ မၼ်းၵေႃႈတေပႃးမႃးလိၵ်ႈတႆး ယူႇၼီႇၶူတ်ႉ ၼႆၵမ်းသိုဝ်ႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ သင်ၸိူဝ်ႉဝႃႈ ႁဝ်းၶႃႈလူတ်ႇၶီးပွတ်ႉမၼ်းမႃးၵေႃႈ ၸႂ်ႉလႆႈၵမ်းလဵဝ်ၼႆႉၶႃႈၼေႃႈ။ လိၵ်ႈတႆးႁဝ်းတေပႃးမႃးၼႆႉၶႃႈၼႃႇ။ မိူၼ်ၸိူင်ႉၼင်ႇ ၶႃႈတေၵႂႃႇလူတ်ႇပႅၼ်ႇၽိမ်းမၼ်းသေမႃးပေႃႉၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ဢမ်ႇပႆႇလႆႈႁဵတ်းသင်ၼႆႉၶႃႈၼေႃႈ။ တိုၵ်ႉ ဢၼ်ၼႆႉၵေႃႈ လၢင်ႉၶိူင်ႈမၼ်းဝႆႉယဝ်ႉၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈၵႂႃႇတီႈ ပလေးသတူဝ်း ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈၵႂႃႇလူတ်ႇ ပႅၼ်ႇၽိမ်းၼႆႉၶႃႈၼေႃႈ ၶီးပွတ်ႉၶွင်လိၵ်ႈတႆးႁဝ်းမႃးပေႃႉၸၢမ်းတူၺ်းဝႃႈ မၼ်းလႆႈဢမ်ႇလႆႈ မၼ်းမီးလိၵ်ႈတႆး ဢမ်ႇမီးလိၵ်ႈတႆး ဢၢၼ်ႇလႆႈဢမ်ႇဢၢၼ်ႇလႆႈ ၼႆၼၼ်ႉၶႃႈၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈၵေႃႈမႃးၸၢမ်းတူၺ်းတီႈ ၶျႄႇရီႇၶီးပွတ်ႉ ၼႆႉၶႃႈၼေႃႈ။ ဢၼ်ၼႆႉၶႃႈ ႁဝ်းၶႃႈပေႃႉၸိုဝ်ႈၶိုၼ်ႈမႃးၵႃႈၼႆႉၵူၺ်း မၼ်းၵေႃႈဢၢၼ်ႇလႆႈယဝ်ႉၼႆႉၶႃႈၼေႃႈ။ ဢၼ်ၼႆႉၵေႃႈပဵၼ်မွၵ်ႇၵွၼ်ၼႆႉ ပဵၼ်ၶီးပွတ်ႉမွၵ်ႇၵွၼ် လိၵ်ႈတႆးႁဝ်းၵေႃႈပႃးမႃးၵမ်းသိုဝ်ႈယဝ်ႉၼႆႉၶႃႈၼေႃႈ။ ဢမ်ႇလူဝ်ႇႁဵတ်းသင်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တိုၵ်းသူၼ်းႁႂ်ႈပီႈၼွင်ႉတႆးႁဝ်း ၸႂ်ႉလိၵ်ႈတႆးပဵၼ် လိၵ်ႈတႆး ယူႇၼီႇၶူတ်ႉ ၼႆႉၶႃႈၼေႃႈ။ ပေႃးပဵၼ်ၶွင် ယူႇၼီႇၶူတ်ႉ ၼႆႉၼႆႉၶႃႈၼႃႇ ႁဝ်းၶႃႈၵေႃႈတေဢမ်ႇလႆႈၵႂႃႇလူင်း ဢမ်ႇလႆႈၵႂႃႇၸူးပိူၼ်ႈလူင်းဢီႈသင်ယဝ်ႉၼႆႉၶႃႈၼေႃႈ။ လူတ်ႇပႅၼ်ႇၽိမ်းၶီးပွတ်ႉမၼ်းမႃးၵေႃႈ ၸႂ်ႉလႆႈၵမ်းသိုဝ်ႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ယႃႇပေၵႂႃႇ ၸႂ်ႉဢမ်ႇမိူၼ်ၵၼ်သေယဝ်ႉ လၢတ်ႈတေႃႇၵၼ်ဢမ်ႇလႆႈၸိူင်ႉၼၼ်ၼႆႉၶႃႈၼေႃႈ။ ႁဝ်းၶႃႈၵေႃႈ ဢွၼ်ၵၼ်မႃးၸႂ်ႉလိၵ်ႈတႆး ယူႇၼီႇၶူတ်ႉ ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တၢင်းတီႈသုၼ် မၢႆၶရူဝ်ႇသွပ်ႉ ပိူၼ်ႈႁွင်ႉႁပ်ႉၼႆႉၶႃႈၼေႃႈ။ မၼ်းၵေႃႈတေပဵၼ်ၽွၼ်းလီ တွၼ်ႈတႃႇလိၵ်ႈတႆးႁဝ်း မိူဝ်းၼႃႈၶၢဝ်းယၢဝ်းၼႆႉၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ပီႈၼွင်ႉၶဝ်တေၽိမ်း တေပေႃႉလိၵ်ႈတၢင်ႇသင်ၶိုၼ်ႈၼႂ်းဢိၼ်ႇထိူဝ်ႇၼႅတ်ႉ ယူႇထုပ်ႉ ၾဵတ်ႉပုၵ်ႉ ဢမ်ႇဝႃႈၼႂ်းၵူးၵိူဝ်ႇ ၼႂ်းဝႅပ်ႉသၢႆႉ ဢမ်ႇဝႃႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ယွၼ်းႁႂ်ႈပဵၼ်လိၵ်ႈတႆး ယူႇၼီႇၶူတ်ႉ ၼႆႉၶႃႈၼေႃႈ။ ပေႃးၸိူင်ႉၼၼ်ၼႆ ပေႃးဝႃႈႁဝ်းၶႃႈဢွၼ်ၵၼ်ၸႂ်ႉ ယူႇၼီႇၶူတ်ႉ ၼႆႉၶႃႈၼေႃႈ ၵူၼ်းၶႂ်ႈဢၢၼ်ႇ ဢၼ်ႁဝ်းၶႃႈတႅမ်ႈၶိုၼ်ႈၼၼ်ႉၵေႃႈ တေလႆႈၵႂႃႇလူင်း လိၵ်ႈတႆး ယူႇၼီႇၶူတ်ႉ မိူၼ်ၵၼ်ၸွမ်းႁဝ်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ပွင်ႇၸႂ်ယူႇၼႆႉၶႃႈၼေႃႈ။ မၢင်ၵေႃႉၵေႃႈ မိူဝ်ႈၵွၼ်ႇၼႆႉၶႃႈၼႃႇ ပႃးၸဵမ်ၶႃႈႁဝ်းၼႆႉၶႃႈၼေႃႈ ၵေႃႈ ဝူၼ်ႉယၢပ်ႇယူႇၼႆႉၶႃႈၼေႃႈ မိူဝ်ႈၵွၼ်ႇၶႃႈၼႃႇ။ ယွၼ်ႉပိူဝ်ႈဝႃႈ ပေႃးဝႃႈၸႂ်ႉ ယူႇၼီႇၶူတ်ႉ လိၵ်ႈမၢၼ်ႈသမ်ႉ ဢၢၼ်ႇဢမ်ႇလႆႈၼႆႉၶႃႈၼေႃႈ။ ပေႃးဝႃႈ ႁဝ်းၶႃႈမၢင်ပွၵ်ႈၼႆႉၵေႃႈ တေမီးတႆးၵေႃႉဢၼ်ပဵၼ်မၢၼ်ႈ ၸိူဝ်းၼႆႉၵေႃႈ တေမီးယူႇၼႆႉၶႃႈၼေႃႈ။ ယဝ်ႉႁဝ်းၶႃႈၵေႃႈ တေလႆႈဢၢၼ်ႇၶၢဝ်ႇဢၢၼ်ႇငၢဝ်းလိၵ်ႈမၢၼ်ႈဝႃႈ ၸိူဝ်းၼႆႉၵေႃႈ ဝႅပ်ႉသၢႆႉမၢၼ်ႈ ၸိူဝ်းၼႆႉၵေႃႈ တေပဵၼ်ၸေႃႇၵျီႇၵမ်ႈၼမ်ၼႆႉၶႃႈၼေႃႈ။ ဢေႃႈၶႃႈ ၵမ်းၼႆႉတႄႉၵေႃႈ ၶႃႈတေမႃးလၢတ်ႈၼႄၼႆႉၶႃႈၼေႃႈ။ ပေႃးၸႂ်ႉၵေႃႈ ၸႂ်ႉလိၵ်ႈတႆးသေ တွၼ်ႈတႃႇတေဢၢၼ်ႇလိၵ်ႈမၢၼ်ႈၼၼ်ႉၼႆႉၵေႃႈ ၶႃႈတေမႃးလၢတ်ႈၼႄလၢႆးႁဵတ်းမၼ်းၼႆႉၶႃႈၼေႃႈ။ သင်ၸိူဝ်ႉဝႃႈ မီးလွင်ႈယၢပ်ႇတွၼ်ႈတႃႇဢၢၼ်ႇလိၵ်ႈမၢၼ်ႈၼႆႉၶႃႈၼႃႇ။ ဢၼ်ၼႆႉၵေႃႈ လိၵ်ႈတႆးႁဝ်းၼႆႉၵေႃႈ ယွၼ်းႁႂ်ႈၸႂ်ႉႁူမ်ႈၵၼ်ပဵၼ် ယူႇၼီႇၶူတ်ႉ ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈႁဝ်း လူတ်ႇမႃးပဵၼ် ယူႇၼီႇၶူတ်ႉ လိၵ်ႈတႆးၼႆႉၶႃႈၼေႃႈ။ လိၵ်ႈတႆးႁဝ်း ႁဝ်းၶႃႈ ပေႃးၸႂ်ႉဢၼ်လဵဝ်ၵၼ် မိူင်းတႆးပတ်းပိုၼ်ႉ ႁဝ်းၶႃႈၵေႃႈၸႂ်ႉ မၼ်းၵေႃႈတေပွင်ႇၵၼ်လႆႈမူတ်းၼႆႉၶႃႈၼႃႇ။ ဢမ်ႇမီးဝႃႈတေဢၢၼ်ႇဢမ်ႇလႆႈ ၸႂ်ႉၾွၼ်ႉၼၼ်ႉ ၸႂ်ႉၾွၼ်ႉၼႆႉၼႆႉၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇတေဢၢၼ်ႇလႆႈလိၵ်ႈမၢၼ်ႈၼၼ်ႉ ပေႃးဝႃႈပဵၼ်ၾူၼ်း သႅမ်ႇသုင်း ၼႆႉၶႃႈၼႃႇ မၼ်းၵေႃႈတေမီးပႃးမႃးၼႂ်းၶိူင်ႈမၼ်းယူႇၼႆႉၶႃႈၼေႃႈ။ ႁဝ်းၶႃႈၵေႃႈ ၶဝ်ႈမႃးတီႈ ဢၼ်ၼႆႉၵေႃႈ ၶႃႈႁဝ်းတေပိၼ်ႇလၢႆးပဵၼ်လိၵ်ႈဢင်းၵိတ်ႉၼႆႉၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈပဵၼ် ၾူၼ်း သႅမ်ႇသုင်း ၼႆႉၶႃႈၼေႃႈ။ ဢၼ်ၼႆႉၶႃႈ ႁဝ်းၶႃႈမႃးတူၺ်းၼႂ်း သႅတ်ႉတိင်ႇ ၼႆႉၶႃႈၼေႃႈ။ ယဝ်ႉၵေႃႈ တေလူင်းမႃးတၢင်းတႂ်ႈမၼ်းၼႆႉ မၼ်းတေမီး လႅင်းၵူဵတ်ႉ ၼႆႉၶႃႈၼေႃႈ၊ လႅင်းၵူဵတ်ႉ ဢႅၼ်ႇ ဢိၼ်ႇပုတ်ႉ ၼႆႉၶႃႈၼေႃႈ။ ႁဝ်းၶႃႈၶဝ်ႈၵႂႃႇတီႈၼႆႈၼႆႉ ႁဝ်းၶႃႈၵေႃႈမႃးတၢင်းၼိူဝ်သုတ်းသုတ်း တေမီးဝႃႈ လႅင်းၵူဵတ်ႉ ၼႆႉ တေဝႃႈပဵၼ် ၽႃႇသႃႇ ၼႆႉၶႃႈၼေႃႈ၊ လိၵ်ႈ ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေမီးလိၵ်ႈၸိူဝ်းၼႆႉၼႆႉ မၼ်းတေပဵၼ်လိၵ်ႈ ယူႇၼီႇၶူတ်ႉ တင်းမူတ်း ၼႆႉၶႃႈၼႃႇ။ ဢေႃႈၶႃႈ ယဝ်ႉၵေႃႈ လိၵ်ႈမၢၼ်ႈ ၸေႃႇၵျီႇ လိၵ်ႈမၢၼ်ႈၼႆႉ ၶဝ်တေသႂ်ႇမႃးပၼ်သွင်ဢၼ် ၼႆႉၶႃႈၼေႃႈ။ ဢၼ်ၼႆႉၶႃႈၼႃႇ တေမီး မျၢၼ်ႇမႃႇ ယူႇၼီႇၶူတ်ႉ ယဝ်ႉၵေႃႈ တေမီး မျၢၼ်ႇမႃႇ ၸေႃႇၵျီႇ ၼႆႉၶႃႈၼေႃႈ။ ဢၼ်ၸိူဝ်းၼႆႉၼႆႉ ပဵၼ် ယူႇၼီႇၶူတ်ႉ မူတ်း ၼႆႉၶႃႈၼေႃႈ။ မီးဢၼ်ၼႆႉၼႆႉ ပဵၼ်တေဢမ်ႇၸႂ်ႈ ယူႇၼီႇၶူတ်ႉ ၼႆႉၶႃႈ၊ ပဵၼ် ၸေႃႇၵျီႇ ၼႆႉၶႃႈၼႃႇ။ သင်ၸိူဝ်ႉဝႃႈ ႁဝ်းၶႃႈတေလိူၵ်ႈလိၵ်ႈဢင်းၵိတ်ႉ လိၵ်ႈထႆး ၸိူဝ်းၼႆႉ တေပဵၼ် ယူႇၼီႇၶူတ်ႉ ၼႆႉၶႃႈၼႃႇ။ ဢေႃႈၶႃႈ သင်ၸိူဝ်ႉဝႃႈ ပီႈၼွင်ႉၶဝ် ၸိူဝ်းဢၼ်ၶႂ်ႈၸႂ်ႉလိၵ်ႈတႆး ဢၢၼ်ႇလိၵ်ႈတႆးယူႇသေ မၢင်ပွၵ်ႈ လူဝ်ႇဢၢၼ်ႇလိၵ်ႈမၢၼ်ႈ ၼႆၼၼ်ႉၶႃႈၼႃႇ။ သင်ၸိူဝ်ႉဝႃႈ ပီႈၼွင်ႉၶဝ် ပဵၼ်ၵူၼ်းတီႈဢၢၼ်ႇလိၵ်ႈမၢၼ်ႈ မေႃလိၵ်ႈမၢၼ်ႈလႆႈၼႆၵေႃႈ ပီႈၼွင်ႉၶဝ်မႃးလိူၵ်ႈမေႇၼူးၼႆႉၶႃႈၼေႃႈ။ ဢၼ်ၼႆႉၶႃႈၼႃႇ ႁႂ်ႈမၼ်းပဵၼ်မျၢၼ်ႇမႃႇ ၸေႃႇၵျီႇ ၼႆၼၼ်ႉၶႃႈၼႃႇ။ ဢၼ်ၼႆႉပီႈၼွင်ႉၶဝ်ၵေႃႈတေၵႂႃႇဢၢၼ်ႇလိၵ်ႈမၢၼ်ႈ တီႈၼႂ်းဝႅပ်ႉသၢႆႉ ၼႂ်းၾဵတ်ႉပုၵ်ႉ ၼႂ်းယူႇထုပ်ႉ ၸိူဝ်းၼႆႉလႆႈၼႆၶႃႈၼေႃႈ။ ၵမ်ႈပႃႈၼမ်ၼႆၶႃႈၼႃႇ လႆႈမူတ်းၼႆတႄႉၵေႃႈ ၶႃႈႁဝ်းၵေႃႈတေဢမ်ႇႁတ်းဝႃႈၼင်ႇၵဝ်ႇၼႆၶႃႈၼေႃႈ။ ပေႃးၸႂ်ႉမၢင်တူဝ်ၵေႃႈ ယူႇတီႈ ဢႅၼ်ႇတရွႆႉ ဝႃးသျိၼ်း ၶွင်တီႈဢၼ်ႁဝ်းၶႃႈၸႂ်ႉၼၼ်ႉ ထႅင်ႈၵမ်းၼိုင်ႈၵွၼ်ႇၼႆၶႃႈၼေႃႈ။ မၢင်တူဝ်ၵေႃႈ တေဢမ်ႇပႃးမႃး လိၵ်ႈမၢၼ်ႈၵမ်းသိုဝ်ႈၼႆၶႃႈၼေႃႈ။ ပေႃးဢမ်ႇၸႂ်ႈ သႅမ်ႇသုင်း ၼႆၶႃႈၼေႃႈ။ ပေႃးပဵၼ် သႅမ်ႇသုင်း သႅမ်ႇသွင် ၼႆၶႃႈၼႃႇ မၼ်းၵေႃႈတေမီးလိၵ်ႈမၢၼ်ႈ ၸေႃႇၵျီႇ ၼႆ မႃးပႃးၸွမ်းၼႂ်းၼႆႉၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ဢဝ်လိၵ်ႈမၢၼ်ႈ ယူႇၼီႇၶူတ်ႉ ၼႆၵေႃႈလႆႈၼႆၶႃႈၼေႃႈ။ ပေႃးဝႃႈလိူၵ်ႈဢၼ်ၼႆႉၼႆၵေႃႈ တေပဵၼ် ယူႇၼီႇၶူတ်ႉ လိၵ်ႈမၢၼ်ႈၶႃႈၼႃႇ။ ဢေႃႈၶႃႈ ဢၼ်ၼႆႉ သင်ၸိူဝ်ႉဝႃႈ ႁဝ်းၶႃႈ ၸႂ်ႉပဵၼ် မျၢၼ်ႇမႃႇ ၸေႃႇၵျီႇ ၼႆၶႃႈၼႃႇ လိၵ်ႈတႆးႁဝ်း ဢၼ်ပဵၼ်လိၵ်ႈတႆးပၢင်လူင်ၼၼ်ႉ တေဢၢၼ်ႇဢမ်ႇလႆႈၼႆၶႃႈၼေႃႈ။ မၼ်းတေပဵၼ်ၸိူင်ႉၼႆဝႆႉၶႃႈၼႃႇ။ ၸိုဝ်ႈမွၵ်ႇၵွၼ်ႇၼႆႉ ယင်းဢမ်ႇဢွၵ်ႇယဝ်ႉၶႃႈၼႃႇ။ ဢၼ်ၼႆႉ သင်ၸိူဝ်ႉဝႃႈ ႁဝ်းၶႃႈမႃး ၶဝ်ႈၵႂႃႇတီႈ ပႃႇတႃႇသၵႃး ၼႆၶႃႈၼေႃႈ။ ယဝ်ႉၵေႃႈ ထႅတ်ႉတူၺ်းမူႇ ၼႆၶႃႈ။ တီႈၼႆႈၼႆႉ ႁဝ်းၶႃႈၵေႃႈ မႃးလိူၵ်ႈပဵၼ် လိၵ်ႈဢင်းၵိတ်ႉ ၼႆၶႃႈၼေႃႈ။ US ၵေႃႈ UK လိၵ်ႈထႆး ဢမ်ႇဝႃႈၵမ်ႈၽွင်ႈ တေမေႃလိၵ်ႈထႆးၵေႃႈ ၸႂ်ႉပဵၼ်မေႇၼူးထႆးၵေႃႈလႆႈ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ သင်ၸိူဝ်ႉဝႃႈ ၸႂ်ႉလိၵ်ႈထႆးၼႆၵေႃႈ လိူၵ်ႈဢၼ်ၼႆႉ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေၸႂ်ႉလိၵ်ႈထႆးၸၢမ်းတူၺ်းၵေႃႈလႆႈ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉ ပေႃးႁဝ်းၶႃႈမႃးၸႂ်ႉလိၵ်ႈထႆးၼႆၶႃႈၼႃႇ ဢၼ်ၼႆႉ လိၵ်ႈတႆးပၢင်လူင်ႁဝ်းၶႃႈၼႆႉ ဢၢၼ်ႇလႆႈၵမ်းသိုဝ်ႈၼႆၶႃႈၼေႃႈ။ ဢမ်ႇလူဝ်ႇၵႂႃႇလူင်းဢီႈသင်ၼႆၶႃႈၼေႃႈ။ မွၵ်ႇၵွၼ်ႇၼႆႉ မၼ်းတိုၼ်းဢွၵ်ႇမႃးၵမ်းလဵဝ်ၼႆၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈတေပေႃႉၶႃႈၼႃႇ ၶႃႈႁဝ်းတေၵႂႃႇတင်ႈၼႄၵွၼ်ႇၼႆၶႃႈၼေႃႈ။ ႁဝ်းၶႃႈမႃး ၶီးပွတ်ႉမွၵ်ႇၵွၼ်ႇႁဝ်းၶႃႈၼႆႉ တေဢမ်ႇပႆႇလႆႈသႂ်ႇၼႆၶႃႈၼေႃႈ။ ႁဝ်းၶႃႈမႃးပိုတ်ႇပၼ်ၵွၼ်ႇၶႃႈၼႃႇ တီႈ သျႄးတီႈၶီးပွတ်ႉၼႆႉ ႁဝ်းၶႃႈဢမ်ႇပႆႇလႆႈပိုတ်ႇၼႆၶႃႈၼေႃႈ။ ႁဝ်းၶႃႈမႃးပိုတ်ႇၵွၼ်ႇၼႆၶႃႈၼေႃႈ။ ပေႃးႁဝ်းၶႃႈဢမ်ႇပိုတ်ႇၼႆ ႁဝ်းတေႁႃပႅၼ်ႈၽိမ်းမၼ်း ၶီးပွတ်ႉမၼ်းဢမ်ႇလႆႈၼႆၶႃႈၼေႃႈ။ ပေႃးႁဝ်းၶႃႈတေတႅမ်ႈၼၼ်ႉၶႃႈၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈမႃးပိုတ်ႇဝႆႉၸိူင်ႉၼႆၼႆၶႃႈၼေႃႈ။ ယဝ်ႉၵေႃႈ တီႈၼႆႈၼႆႉၶႃႈၼႃႇ တီႈဢႅပ်ႉမွၵ်ႇၵွၼ်ႇၼႆႉၶႃႈၼေႃႈ။ ႁဝ်းၶႃႈၵေႃႈမႃးၶဝ်ႈၵႂႃႇတီႈၼႆႈ ယဝ်ႉၵေႃႈ ၶဝ်ႈၵႂႃႇထႅဝ်ၼိူဝ်သုတ်းသုတ်းၼႆႉၶႃႈၼေႃႈ။ မႃးပိၵ်ႉဢၼ်တၢင်းၼိူဝ်ၼႆႉၼႆၶႃႈၼေႃႈ။ ပေႃးႁဝ်းၶႃႈဢမ်ႇပိၵ်ႉဢၼ်တၢင်းၼိူဝ်ၼႆႉ တၢင်းတႂ်ႈၼႆႉ တေဢမ်ႇႁဵတ်းၵၢၼ်ၼႆၶႃႈၼႃႇ ပိုတ်ႇဢမ်ႇလႆႈၼႆၶႃႈၼေႃႈ။ ႁဝ်းၶႃႈၵေႃႈတေပိၵ်ႉဢၼ်တၢင်းၼိူဝ်ၼႆႉၼႆၶႃႈ။ ယဝ်ႉၵေႃႈမႃးပိုတ်ႇလိၵ်ႈထႆး လိၵ်ႈဢင်းၵိတ်ႉ လိၵ်ႈတႆးၼႆၶႃႈၼေႃႈ။ ယဝ်ႉၵေႃႈလိၵ်ႈတႆးမၢဝ်းၸိူဝ်းၼႆႉၶႃႈၼႃႇ လိၵ်ႈမၢၼ်ႈ ဢၼ်ၼႆႉတေပဵၼ်လိၵ်ႈမၢၼ်ႈ ယူႇၼီႇၶူတ်ႉၼႆၶႃႈၼေႃႈ။ ႁဝ်းၶႃႈၵေႃႈ ဢၼ်ၼႆႉၵေႃႈမႃးပိုတ်ႇယဝ်ႉမူတ်းၼႆၶႃႈၼေႃႈ။ ႁဝ်းၶႃႈၵေႃႈပေႃႉၸၢမ်းတူၺ်းၼႆၶႃႈၼႃႇ။ သင်ၸိူဝ်ႉဝႃႈ ႁဝ်းၶႃႈပေႃႉၸၢမ်းတူၺ်း ႁဝ်းၶႃႈတေၸႂ်ႉပဵၼ် လိၵ်ႈတႆးႁဝ်းၶႃႈၼၼ်ႉၼႆၶႃႈၼႃႇ။ ႁဝ်းၶႃႈၵေႃႈလူင်းမႃးၼႆၶႃႈၼေႃႈ။ လိူၵ်ႈတီႈၶီးပွတ်ႉၼႆၶႃႈၼႃႇ တီႈပိၼ်ႇၶီးပွတ်ႉၼႆၶႃႈၼႃႇ။ ႁဝ်းၶႃႈၵေႃႈလိူၵ်ႈလိၵ်ႈတႆးၼႆၶႃႈၼေႃႈ။ ဢၼ်ၼႆႉၶႃႈ ၸၢႆးၼႆၶႃႈၼေႃႈ။ မၼ်းၸိူင်ႉႁဝ်းၶႃႈတႅမ်ႈၼႆႉ ၸၢႆးၼႆၵူၺ်းၵေႃႈ တေၶိုၼ်ႈမႃးဝႃႈ ၸၢႆးသင်လၢႆလၢႆ ၸၢႆးၸိုင်ႈႁၢၼ် ၸၢႆးႁၢၼ်လႅင်း ၸိူဝ်းၼႆႉၵေႃႈ တေမီးမူတ်းၼႆၶႃႈၼေႃႈ။ ႁဝ်းၶႃႈၵေႃႈ တေဢၢၼ်ႇလိၵ်ႈတႆးလႆႈၵမ်းသိုဝ်ႈၼႆၶႃႈ။ ဢမ်ႇလူဝ်ႇၵႂႃႇလူင်းၾွၼ်ႉမၼ်းၼႆၶႃႈၼေႃႈ။ ၼႂ်းယူႇထုပ်ႉၸိူဝ်းၼႆႉၵေႃႈ တေပဵၼ်လိၵ်ႈတႆးဢွၵ်ႇမႃးမူတ်းမူတ်းလႆႈၼႆၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ပီႈၼွင်ႉၶဝ် တေၶႂ်ႈၸႂ်ႉလိၵ်ႈမၢၼ်ႈၼႆၶႃႈၼေႃႈ။ ဢၼ်ၼႆႉ လိၵ်ႈတႆး ပေႃးဝႃႈၸႂ်ႉဢၼ်ၼႆႉၼႆ ၸႂ်ႉၶီးပွတ်ႉဢၼ်ၼႆႉ ယဝ်ႉၵေႃႈ မၼ်းပႃးမႃးၼႂ်းၶိူင်ႈယဝ်ႉၼႆ လိၵ်ႈတႆးႁဝ်း တွၼ်ႈတႃႇလိၵ်ႈတႆးႁဝ်းၶႃႈၼၼ်ႉ ဢၼ်ပဵၼ်ယူႇၼီႇၶူတ်ႉၼႆႉ ဢမ်ႇလူဝ်ႇႁဵတ်းသင်သေဢိတ်းၼႆၶႃႈၼေႃႈ။ လူတ်ႇၶီးပွတ်ႉမၼ်းမႃးၵေႃႈ ၸႂ်ႉလႆႈၼႆၶႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ် မီးလွင်ႈယၢပ်ႇ တွၼ်ႈတႃႇတေဢၢၼ်ႇလိၵ်ႈမၢၼ်ႈၼၼ်ႉၶႃႈၼႃႇ ဢၼ်ၼႆႉၵေႃႈ ၶႃႈႁဝ်းတေၵႂႃႇႁဵတ်းၼႄၸၢမ်းတူၺ်းၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ် ၶႂ်ႈဢၢၼ်ႇလိၵ်ႈမၢၼ်ႈၼႆၶႃႈၼေႃႈ မီးလွင်ႈယၢပ်ႇၽိုတ်ႇ တီႈဢၼ်ဢၢၼ်ႇလိၵ်ႈမၢၼ်ႈ ၶုၺ်းၵပ်း လၢတ်ႈတေႃႇၵၼ်တင်းၵူၼ်းမိူင်းမၢၼ်ႈ ဢမ်ႇလႆႈၼႆၶႃႈၼေႃႈ။ လၢတ်ႈတေႃႇၵပ်းတႆးၵေႃႉမၢၼ်ႈၼႆၶႃႈၼႃႇ ဢမ်ႇလႆႈၼၼ်ႉၼႆၶႃႈၼႃႇ ပီႈၼွင်ႉၶဝ်ၵေႃႈ ၶဝ်ႈမႃးတီႈၽႃႇသႃႇပႅၼ်ႈၽိမ်းၼႆၶႃႈၼေႃႈ တီႈပဵၼ် Language and Input တီႈၼႆႈၶႃႈၼေႃႈ တီႈတူဝ် A ၼႆၶႃႈ။ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ သႂ်ႇပႅၼ်ႈၽိမ်းလိၵ်ႈမၢၼ်ႈၸွမ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈသႂ်ႇပႅၼ်ႈၽိမ်းလိၵ်ႈမၢၼ်ႈ မိူဝ်ႈလဵဝ်မၼ်းပႆႇမီးၼႆၶႃႈ။ ႁဝ်းၶႃႈၵေႃႈ ၵႂႃႇတီႈပႅၼ်ႈၽိမ်း သႅမ်ႇသုင်း ၼႆၶႃႈၼေႃႈ။ ယဝ်ႉၵေႃႈ တေမီးဝႃႈ Add Keyboard ၼႆၶႃႈၼေႃႈ ၽိူမ်ႉၽႃႇသႃႇၼႆၶႃႈၼႃႇ ၵႂႃႇတီႈၼႆႈၼႆၶႃႈ။ ႁဝ်းၶႃႈၵေႃႈ မိူၼ်ၸိူင်ႉႁဝ်းၶႃႈတေဢဝ် ၸေႃႇၵျီႇမၢၼ်ႈ တႅမ်ႈၼႆၶႃႈၼေႃႈ။ ႁဝ်းၶႃႈၵေႃႈ ပိုတ်ႇၸေႃႇၵျီႇမၢၼ်ႈတီႈၼႆႈၶႃႈၼႃႇ။ ယဝ်ႉၵေႃႈ ၸေႃႇၵျီႇယူႇၼီႇၶူတ်ႉၼႆၶႃႈၼေႃႈ။ သင်ၸိူဝ်ႉဝႃႈ ၶႂ်ႈၸႂ်ႉဢၼ်လႂ်ၼႆၶႃႈၼႃႇ။ ဢၼ်ၼႆႉၵေႃႈ ၶႃႈႁဝ်းၵေႃႈ တေပိုတ်ႇဝႆႉတင်းသွင်ဢၼ်ၸၢမ်းတူၺ်းၼႆၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈၵႂႃႇတႅမ်ႈတူၺ်းၼႆၶႃႈၼႃႇ။ မိူဝ်ႈလဵဝ်ၼႆႉ လိၵ်ႈတႆးႁဝ်းၶႃႈၼႆႉ ၸႂ်ႉလႆႈယူႇၼႆၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈၵႂႃႇတႅမ်ႈလိၵ်ႈမၢၼ်ႈၼႆ ၸွင်ႇမၼ်းတေလႆႈၼႆၶႃႈၼႃႇ။ ဢၼ်ၼႆႉၵေႃႈ ႁဝ်းၶႃႈမႃးလႅၵ်ႈတူၺ်းပဵၼ်ၶီးပွတ်ႉမၢၼ်ႈၼႆၶႃႈၼေႃႈ။ ဢၼ်ၼႆႉပဵၼ်လိၵ်ႈတႆးႁဝ်းၶႃႈၼႃႇ။ ဢၼ်ၼႆႉၵေႃႈ ဢဝ်ပႅၼ်ႈၽိမ်းသႅမ်သွင်ၼႆၶႃႈၼေႃႈ၊ သႅမ်သွင်ၶီးပွတ်ႉၼႆၶႃႈၼႃႇ။ ယွၼ်ႉပိူဝ်ႈဝႃႈ လိၵ်ႈမၢၼ်ႈပႃးမႃးယူႇၼႂ်းတူဝ်ၶိူင်ႈယဝ်ႉၼႆၶႃႈၼေႃႈ။ ႁဝ်းၶႃႈၵေႃႈ လိူၼ်ႈၸိူင်ႉၼႆၶႃႈၼႃႇ။ ဢၼ်ၼႆႉၶႃႈၼႃႇ မျၢၼ်ႇမႃႇ ၸေႃႇၵျီႇ ၼႆၶႃႈၼႃႇ။ မျၢၼ်ႇမႃႇ ၸေႃႇၵျီႇ ၼႆႉ ႁဝ်းၶႃႈမႃးတႅမ်ႈတူၺ်းၼႆၶႃႈၼေႃႈ။ မိူၼ်ၸိူင်ႉဝႃႈ သၢႆး ၼႆၶႃႈၼႃႇ။ ဢၼ်ၼႆႉၶႃႈ ႁဝ်းၶႃႈတေဢၢၼ်ႇလိၵ်ႈမၢၼ်ႈဢမ်ႇလႆႈၼႆၶႃႈၼေႃႈ။ မိူဝ်ႈလဵဝ်ၼၼ်ႉ မၼ်းတေပဵၼ် ယူႇၼီႇၶူတ်ႉဝႆႉယူႇၼႆၶႃႈၼေႃႈ။ မိူၼ်ၼင်ႇဝႃႈ ၸၢႆး သၢႆမၢဝ်း ၼႆၶႃႈၼေႃႈ။ ၸၢႆး သၢႆ မၢဝ်း ၼႆၶႃႈၼေႃႈ။ ဢၼ်ၼႆႉၶႃႈ ႁဝ်းၶႃႈတေတႅမ်ႈ ၸၢႆးသၢႆမၢဝ်း ၼႆ ႁဝ်းၶႃႈတေတႅမ်ႈ မၼ်းဢၢၼ်ႇဢမ်ႇလႆႈၼႆၶႃႈၼေႃႈ။ တေမီးလွင်ႈယၢပ်ႇၼႆၶႃႈၼႃႇ။ ဢၼ်ၼႆႉ ၵူၼ်းမိူင်းမၢၼ်ႈၵမ်ႈၼမ် မၼ်းတေၸႂ်ႉ ၶဝ်တေၸႂ်ႉၵၼ် တေပဵၼ်ၸေႃႇၵျီႇၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ် ၶႂ်ႈဢၢၼ်ႇလိၵ်ႈတႆးၸေႃႇၵျီႇႁႂ်ႈလႆႈၼၼ်ႉၼႆၶႃႈၼေႃႈ။ မိူၼ်ၸိူင်ႉၼႆၶႃႈၼႃႇ။ ဢၢၼ်ႇဢမ်ႇပီႈၼႆၶႃႈၼေႃႈ၊ ဢၢၼ်ႇဢမ်ႇလႆႈၼႆၶႃႈၼေႃႈ၊ လိၵ်ႈမၢၼ်ႈၼႆၶႃႈၼႃႇ။ သင်ၸိူဝ်ႉဝႃႈ ပီႈၼွင်ႉၶဝ် ၶႂ်ႈဢၢၼ်ႇႁႂ်ႈမၼ်းလႆႈၼႆၶႃႈၼေႃႈ၊ သႅမ်သုင်းၼႆၶႃႈၼႃႇ။ ႁဝ်းၶႃႈၵေႃႈ ၶဝ်ႈမႃးတီႈၵၢၼ်တင်ႈ သႅတ်ႉတိင်ႇ ၼႆၶႃႈၼေႃႈ။ ယဝ်ႉၵေႃႈ မႃးတီႈၽႃႇသႃႇလႄႈ သႂ်ႇၶေႃႈမုၼ်းၼႆႉ language and input ၼႆၶႃႈၼေႃႈ။ ဢဝ်ငၢႆႈငၢႆႈၼႆႉၵေႃႈ တေပဵၼ်တီႈတူဝ် A ၼႆၶႃႈၼႃႇ။ ၶဝ်ႈၵႂႃႇတီႈၼႆႈၶႃႈ။ ႁဝ်းၶႃႈၵေႃႈ မႃးလႅၵ်ႈ ပိၼ်ႇၽႃႇသႃႇမၼ်း ႁႂ်ႈမၼ်းပဵၼ် မျၢၼ်ႇမႃႇ ၸေႃႇၵျီႇ ၼႆၶႃႈၼေႃႈ။ ဢၼ်ၼႆႉၶႃႈ တဵၵ်း ပေႃးဝႃႈ ပီႈၼွင်ႉၶဝ် မေႃၶႂ်ႈၸႂ်ႉလိၵ်ႈမၢၼ်ႈၼႆၵေႃႈ လႆႈဝႃႈ ပီႈၼွင်ႉၶဝ် ဢၢၼ်ႇလိၵ်ႈမၢၼ်ႈ ႁူႉလွင်ႈႁူႉတၢင်းၼႆၶႃႈၼေႃႈ။ ပေႃးၸိူင်ႉၼၼ်ၼႆၵေႃႈ မႃးၸႂ်ႉမေႇၼူးမၢၼ်ႈၼႆႉ ၵမ်းၼိုင်ႈၼႆၶႃႈ။ ပေႃးၸိူင်ႉၼၼ်ၼႆ မေႇၼူးတင်းမူတ်းၼႆႉ မၼ်းတေပဵၼ်လိၵ်ႈ ၸေႃႇၵျီႇ ၵႂႃႇၵမ်းသိုဝ်ႈၼႆၶႃႈၼႃႇ။ မိူၼ်ၸိူင်ႉၼင်ႇ ၶီးပွတ်ႉမွၵ်ႇၵွၼ်ႇၼႆႉၵေႃႈ တေဢၢၼ်ႇဢမ်ႇလႆႈယဝ်ႉၼႆၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈၵေႃႈ မႃးၸၢမ်းတူၺ်းၼႂ်း ယူႇထုပ်ႉ ၼႆၶႃႈၼေႃႈ။ ဢၼ်ၼႆႉၶႃႈ ဢၢၼ်ႇလိၵ်ႈမၢၼ်ႈ ၸၢႆးသၢႆမၢဝ်း တီႈဢၼ်ၶႃႈႁဝ်းတႅမ်ႈယူႇမိူဝ်ႈၵႆႈၼၼ်ႉၼႆၶႃႈၼႃႇ။ ဢၼ်ဢၢၼ်ႇဢမ်ႇလႆႈၼၼ်ႉ မိူဝ်ႈလဵဝ်ဢၢၼ်ႇလႆႈမူတ်းၼႆၶႃႈၼေႃႈ။ ပီႈၼွင်ႉၶဝ် လႅၵ်ႈလၢႆႈၾွၼ်ႉမၼ်း ႁႂ်ႈမၼ်းပဵၼ် ၸေႃႇၵျီႇၼႆၶႃႈၼေႃႈ။ ၵၢၼ်တင်ႈတင်းမူတ်းၼႆႉၼႆၶႃႈၼႃႇ ၼႂ်းသႅတ်ႉတိင်ႇ ၵၢၼ်တင်ႈၶႃႈၼႆႉ ႁႂ်ႈမၼ်းပဵၼ်မေႇၼူးလိၵ်ႈမၢၼ်ႈ ၸေႃႇၵျီႇၼၼ်ႉၼႆ ပီႈၼွင်ႉၶဝ်တေဢၢၼ်ႇလိၵ်ႈမၢၼ်ႈ ၸေႃႇၵျီႇလႆႈၵမ်းသိုဝ်ႈၼႆၶႃႈၼေႃႈ။ သင်ၸိူဝ်ႉဝႃႈတေတႅမ်ႈၼႆၵေႃႈ ပီႈၼွင်ႉၶဝ် မႃးလိူၵ်ႈ မျၢၼ်ႇမႃႇ ၸေႃႇၵျီႇၼႆၶႃႈၼႃႇ တႃႇတေတႅမ်ႈၼၼ်ႉၼႆၶႃႈၼႃႇ ၼင်ႇႁိုဝ်မၼ်းတေပွင်ႇၵၼ်တင်းၵူၼ်းမိူင်းမၢၼ်ႈၼႆၶႃႈၼေႃႈ။ သင်ၸိူဝ်ႉဝႃႈပီႈၼွင်ႉၶဝ် တေမႃးၸႂ်ႉပဵၼ် ယူႇၼီႇၶူတ်ႉ ဢၼ်ၼႆႉတႄႉၵေႃႈ တေတႅမ်ႈဢမ်ႇပွင်ႇၵၼ်ၼႆၶႃႈၼႃႇ။ မၼ်းတေမီး တေလႆႈၸႂ်ႉ ၶီးပွတ်ႉ ၸေႃႇၵျီႇၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တွၼ်ႈတႃႇၸႂ်ႉလိၵ်ႈမၢၼ်ႈၼႆႉ ႁဝ်းၶႃႈၵေႃႈ ဢမ်ႇမီးလွင်ႈယၢပ်ႇၼႆၶႃႈၼေႃႈ။ လိၵ်ႈတႆးႁဝ်းၼၼ်ႉတႄႉၵေႃႈ ယွၼ်းႁႂ်ႈၸႂ်ႉပဵၼ် ယူႇၼီႇၶူတ်ႉၼႆၶႃႈၼေႃႈ။ ယဝ်ႉၵေႃႈ ပေႃးၶႂ်ႈတူၺ်းလိၵ်ႈမၢၼ်ႈၼႆၵေႃႈ ႁဵတ်းၸိူင်ႉၼင်ႇတီႈၶႃႈႁဝ်းဝႃႈၼႆႉၼႆၶႃႈၼႃႇ။ လိၵ်ႈတႆးႁဝ်းၶႃႈၼၼ်ႉ ဢၼ်ပဵၼ် ၸေႃႇၵျီႇတႆးၼၼ်ႉၼႆၶႃႈၼေႃႈ ႁဝ်းၶႃႈ ဢဝ်ဝႆႉသေ ဢွၼ်ၵၼ်မႃးၸႂ်ႉပဵၼ် ယူႇၼီႇၶူတ်ႉၼႆၶႃႈၼေႃႈ။ မိူဝ်းၼႃႈၶၢဝ်းႁိုင်မႃး ၶၢဝ်းယၢဝ်းၼႆၶႃႈ ၼႂ်းၶွမ်း ၼႂ်းၾူၼ်းမိုဝ်းထိုဝ် ၵူႈၸိူဝ်ႉၵူႈလွင်ႈ လိၵ်ႈတႆးႁဝ်းၵေႃႈ တေမႃးပဵၼ် ယူႇၼီႇၶူတ်ႉၼႆၶႃႈၼေႃႈ။ လိၵ်ႈတႆးႁဝ်းၵေႃႈ တေဢမ်ႇမီးလွင်ႈယၢပ်ႇၽိုတ်ႇ လွင်ႈယၢပ်ႇ ဢၼ်ဢမ်ႇပွင်ႇၵၼ်ၼၼ်ႉၶႃႈၼႃႇ။ ဢေႃႈၶႃႈ သင်ၸိူဝ်ႉဝႃႈ ၽႂ်ၶႂ်ႈၸႂ်ႉလိၵ်ႈတႆးၶိုၼ်း ယူႇၼီႇၶူတ်ႉၶိုၼ်းၼႆၵေႃႈ သင်ၸိူဝ်ႉဝႃႈ ဢၢၼ်ႇလိၵ်ႈတႆးဢမ်ႇလႆႈ ၶႂ်ႈဢၢၼ်ႇလိၵ်ႈတႆးၼႆၶႃႈ မၢင်ၵေႃႉၵေႃႈ တေဢမ်ႇမေႃလိၵ်ႈမၢၼ်ႈၼႆၶႃႈၼေႃႈ။ ပေႃးဝႃႈၸႂ်ႉလိၵ်ႈတႆးမဵဝ်းလဵဝ်ၼႆၵေႃႈ တေဢမ်ႇမီးလွင်ႈယၢပ်ႇသင်ၼႆၶႃႈ။ သင်ၸိူဝ်ႉဝႃႈ ၶႂ်ႈလၢႆႈၵႂႃႇလၢႆႈမႃးၼႆၵေႃႈ ၸိူဝ်းဢၼ်ၶႂ်ႈလၢႆႈ ၶႂ်ႈဢၢၼ်ႇလိၵ်ႈမၢၼ်ႈၼၼ်ႉၼႆၵေႃႈ ၶဝ်ႈမႃးတီႈ ပႃႇတႃႇသၵႃးတီႈၼႆႈၶႃႈၼေႃႈ၊ တီႈပဵၼ် A ၼႆႉ မိူၼ်ၵဝ်ႇၼႆၶႃႈၼေႃႈ။ ႁဝ်းၶႃႈၵေႃႈ ၶဝ်ႈမႃးတီႈတၢင်းၼိူဝ်ၼႆႉၼႆၶႃႈၼႃႇ။ ဢဝ်ပဵၼ်လိၵ်ႈထႆးၵေႃႈလႆႈ လိၵ်ႈဢင်းၵိတ်ႉၵေႃႈလႆႈၼႆၶႃႈၼေႃႈ၊ ဢမ်ႇမီးလွင်ႈယၢပ်ႇၼႆၶႃႈၼေႃႈ။ ပေႃးဝႃႈ ယွၼ်ႉပိူဝ်ႈဝႃႈ ၾွၼ်ႉၸိူဝ်းၼႆႉၼႆႉ တေပဵၼ် ၾွၼ်ႉယူႇၼီႇၶူတ်ႉ ၵူႈဢၼ်ယဝ်ႉၼႆၶႃႈၼေႃႈ။ ဢၼ်ၼႆႉ ႁဝ်းၶႃႈၵေႃႈ တေပဵၼ် လိၵ်ႈဢင်းၵိတ်ႉၼႆၶႃႈၼႃႇ US ၼႆၶႃႈၼေႃႈ။ ၵမ်းၼႆႉ ပီႈၼွင်ႉၶဝ်ၵေႃႈ မႃးတူၺ်းၶႃႈလႄႈၼႃႇ။ ဢၼ်ၼႆႉ လိၵ်ႈတႆးႁဝ်းၼႆႉ ဢၢၼ်ႇလႆႈၵမ်းသိုဝ်ႈၼႆၶႃႈၼေႃႈ၊ ဢမ်ႇလူဝ်ႇၵႂႃႇလူင်းဢီႈသင်ၼႆၶႃႈၼေႃႈ။ သင်ၸိူဝ်ႉဝႃႈ ၶႂ်ႈဢၢၼ်ႇလိၵ်ႈမၢၼ်ႈၼႆၵေႃႈ ၵႂႃႇပိၼ်ႇမေႇၼူးမၼ်းတင်းမူတ်းၼၼ်ႉ ႁႂ်ႈပဵၼ်လိၵ်ႈမၢၼ်ႈသေ ၸႂ်ႉၵႂႃႇၼႆၶႃႈ။ သင်ၸိူဝ်ႉဝႃႈ ၶႂ်ႈဢၢၼ်ႇလိၵ်ႈတႆးမိူဝ်ႈလႂ်ၼႆၵေႃႈ မႃးလိူၵ်ႈမေႇၼူးပဵၼ်လိၵ်ႈထႆး ႁိုဝ် လိၵ်ႈဢင်းၵိတ်ႉၵႃႈၼၼ်ႉၵူၺ်းၼႆၶႃႈၼေႃႈ။ လိၵ်ႈတႆးႁဝ်းၵေႃႈ တေလႆႈဢၢၼ်ႇၼႆၶႃႈၼေႃႈ။ သင်ၸိူဝ်ႉဝႃႈ တီႈၼႆႈၼႆႉၶႃႈၼႃႇ သင်ၸိူဝ်ႉဝႃႈ ၶႃႈပိၼ်ႇပဵၼ်လိၵ်ႈဢင်းၵိတ်ႉ ႁႂ်ႈမၼ်း ဢမ်ႇၼၼ်ၵေႃႈ ပဵၼ်မေႇၼူးလိၵ်ႈထႆးၼၼ်ႉၶႃႈၼႃႇ ႁႂ်ႈမၼ်းဢၢၼ်ႇလႆႈလိၵ်ႈတႆးႁဝ်းၼၼ်ႉ လိၵ်ႈမၢၼ်ႈ ၸေႃႇၵျီႇၼႆႉ ဢၢၼ်ႇဢမ်ႇလႆႈၼႆၶႃႈၼေႃႈ။ တေပဵၼ်ၸိူင်ႉၼႆၶႃႈၼႃႇ။ ဢေႃႈၶႃႈ ပေႃးပဵၼ်ၸိူင်ႉၼႆၼႆႉ မိူဝ်ႈလဵဝ် လိၵ်ႈတႆးႁဝ်းၼႆႉ တေဢၢၼ်ႇလႆႈၵမ်းသိုဝ်ႈၼႆၶႃႈၼေႃႈ။ ဢေႃႈၶႃႈ ၵေႃႈ ဢၼ်ၼႆႉၶႃႈ ဢၼ်ၼႆႉၶႃႈ လိၵ်ႈတႆးႁဝ်း ဢေႃႈၶႃႈ ဢၼ်ၼႆႉတေပဵၼ် လိုမ်းလၢတ်ႈပီႈၼွင်ႉၶဝ်ၼႆၶႃႈၼေႃႈ။ ဢၼ်ၼႆႉတေပဵၼ် J7 2016 ၼႆၶႃႈၼေႃႈ။ ဢၼ်ၼႆႉၶႃႈ ဢၼ်ၼႆႉတေပဵၼ် Samsung Galaxy J7 2016 ၼႆၶႃႈ။ ယဝ်ႉၵေႃႈတေပဵၼ် Android Software Info ၼႆၶႃႈၼေႃႈ ၵဵဝ်ႇၵပ်းပရူဝ်ႇၵရႅမ်ႇၼႆၶႃႈၼႃႇ။ ဢၼ်ၼႆႉတေပဵၼ် Android 6.0.1 ၼႆၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ် Samsung ၼႆၶႃႈၼေႃႈ။ ပေႃးပဵၼ် ၾူၼ်းမၢင်ဢၼ်တႄႉၵေႃႈ ၸၢမ်းၸၢမ်းတူၺ်းၼႆၶႃႈၼေႃႈ။ ၸွင်ႇမၼ်းတေမိူၼ်ၵၼ်ၼႆၵေႃႈ မၼ်းၵေႃႈတေဢမ်ႇမိူၼ်ၵၼ်ၵူႈတူဝ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉတေပဵၼ်ၾူၼ်းတွၼ်ႈတႃႇဢၼ် တီႈဢၼ်ၾူၼ်းတီႈမီးလိၵ်ႈမၢၼ်ႈလိၵ်ႈတႆး ပႃးမႃးၼႂ်းတူဝ်ၶိူင်ႈၼႆၶႃႈၼေႃႈ။ ပႃးမႃးတီႈဝႃႈ Myanmar Zawgyi လႄႈ ယဝ်ႉၵေႃႈ Myanmar Unicode ၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ လႅၵ်ႈလၢႆႈ ၾွၼ်ႉမၼ်းၵႂႃႇမႃးမႃးၵူၺ်းၼႆၶႃႈၼေႃႈ။ ႁဝ်းၶႃႈၵေႃႈတေ ဢမ်ႇမီးလွင်ႈယၢပ်ႇၼႆၶႃႈၼေႃႈ။ ႁဝ်းၶႃႈၵေႃႈတေဢၢၼ်ႇလႆႈတင်းလိၵ်ႈမၢၼ်ႈၵပ်းလိၵ်ႈတႆးႁဝ်းၵမ်းသိုဝ်ႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၸိူင်ႉၼႆၼႆၶႃႈၼေႃႈ။ သင်ၸိူဝ်ႉဝႃႈပီႈၼွင်ႉၶဝ် ၸႂ်ႉ ပဵၼ် လၢတ်ႈထႅင်ႈၵမ်းၼိုင်ႈၼႆၶႃႈၼေႃႈ။ သင်ၸိူဝ်ႉဝႃႈပီႈၼွင်ႉၶဝ် ၸႂ်ႉတီႈဝႃႈ language and input ၼႆၶႃႈၼေႃႈ။ သင်ၸိူဝ်ႉဝႃႈပီႈၼွင်ႉၶဝ် ၸႂ်ႉဝႆႉလိၵ်ႈဢင်းၵိတ်ႉ ဢမ်ႇဝႃႈလိၵ်ႈထႆး ဢမ်ႇဝႃႈဢၼ်ၼႂ်းမေႇၼူးမၼ်းၼႆၶႃႈၼႃႇ မၼ်းၵေႃႈတေပဵၼ် မၼ်းတေပဵၼ်လိၵ်ႈယူႇၼီႇၶူတ်ႉတင်းမူတ်းၼႆၶႃႈၼေႃႈ။ မၼ်းၵေႃႈတေဢၢၼ်ႇလႆႈလိၵ်ႈတႆးႁဝ်းၼႆၶႃႈ။ လိၵ်ႈတႆးႁဝ်းၼႆႉၵေႃႈတေဢမ်ႇမီးလွင်ႈယၢပ်ႇၼႆၶႃႈၼေႃႈ။ တေဢၢၼ်ႇလႆႈ ၸႂ်ႉၶီးပွတ်ႉဢၼ်ၼႆႉလႆႈၵမ်းသိုဝ်ႈၼႆၶႃႈ။ သင်ၸိူဝ်ႉဝႃႈပီႈၼွင်ႉၶဝ် မႃးၼႂ်းၼႆႉသေ မႃးၸႂ်ႉတီႈ ၾွၼ်ႉမေႇၼူးဢၼ်ၼႆႉၶႃႈၼႃႇ ပဵၼ် Myanmar Zawgyi ၼႆၶႃႈၼႃႇ ၵေႃႈပီႈၼွင်ႉၶဝ်တေဢၢၼ်ႇလႆႈလိၵ်ႈၸေႃႇၵျီႇၵူၺ်းၼႆၶႃႈၼေႃႈ။ လိၵ်ႈတႆးယူႇၼီႇၶူတ်ႉႁဝ်းၶႃႈၼၼ်ႉ တေဢၢၼ်ႇဢမ်ႇလႆႈၼႆၶႃႈၼေႃႈ။ သင်ၸိူဝ်ႉဝႃႈပီႈၼွင်ႉၶဝ်ၶႂ်ႈဢၢၼ်ႇ လိၵ်ႈယူႇၼီႇၶူတ်ႉၼႆၶႃႈၼႃႇ ဢဝ် မိူၼ်ၸိူင်ႉၵူၼ်းမိူင်းမၢၼ်ႈၼႆၵေႃႈ ဢဝ် Myanmar Unicode ၼႆၵေႃႈလႆႈၼႆၶႃႈၼေႃႈ။ မၼ်းတေဢၢၼ်ႇလႆႈလိၵ်ႈတႆးႁဝ်းမိူၼ်ၵၼ်ၼႆၶႃႈၼေႃႈ။ ဢဝ် Myanmar Unicode ၼႆၶႃႈၼႃႇ။ ဢၼ်ၼႆႉၵေႃႈ လိၵ်ႈတႆးႁဝ်းၼႆႉ တေဢမ်ႇမီး ဢၼ်ယၢၵ်ႈၵဝ်းၼႆၶႃႈၼေႃႈ တေဢၢၼ်ႇလႆႈၼႆၶႃႈၼႃႇ။ သင်ၸိူဝ်ႉဝႃႈပီႈၼွင်ႉၶဝ် မေႃလိၵ်ႈမၢၼ်ႈၵူၺ်း ဢမ်ႇမေႃလိၵ်ႈဢင်းၵိတ်ႉ ဢမ်ႇမေႃလိၵ်ႈထႆးၼႆၵေႃႈ ၸႂ်ႉမေႇၼူးလိၵ်ႈမၢၼ်ႈပဵၼ် Myanmar Unicode ၼၼ်ႉၼႆၶႃႈၼေႃႈ။ ၼႂ်းယူႇၼီႇၶူတ်ႉၼႆႉ လိၵ်ႈတႆးႁဝ်းၵေႃႈ ၸႂ်ႉလႆႈၸွမ်းပႃးၼႆၶႃႈ။ လူတ်ႇ ပႅၼ်ႈၽိမ်းၶီးပွတ်ႉမၼ်းမႃးၵူၺ်းၼႆၶႃႈၼေႃႈ။ သင်ၸိူဝ်ႉဝႃႈပီႈၼွင်ႉၶဝ်ၶႂ်ႈဢၢၼ်ႇလိၵ်ႈမၢၼ်ႈၼႆၶႃႈၼႃႇ လိၵ်ႈမၢၼ်ႈတီႈဢၼ်ပိူၼ်ႈၸႂ်ႉၵၼ်တင်းမိူင်းမၢၼ်ႈ ပိူၼ်ႈၸႂ်ႉၸေႃႇၵျီႇၼႆၵေႃႈ ပီႈၼွင်ႉၶဝ် ပေႃးၶႂ်ႈဢၢၼ်ႇလိၵ်ႈတႆးၼႆၶႃႈ ပေႃးၶႂ်ႈဢၢၼ်ႇလိၵ်ႈတႆးၼႆၶႃႈၼေႃႈ ၸႂ်ႉ Myanmar Unicode ဢမ်ႇၼၼ်ၵေႃႈ လိၵ်ႈထႆး လိၵ်ႈဢင်းၵိတ်ႉ ၸိူဝ်းၼႆႉၵေႃႈလႆႈၼႆၶႃႈ။ သင်ၸိူဝ်ႉဝႃႈပီႈၼွင်ႉၶဝ်ၶႂ်ႈဢၢၼ်ႇလိၵ်ႈမၢၼ်ႈဢၼ်ပဵၼ်ၸေႃႇၵျီႇၼႆၶႃႈၼေႃႈ ဢၢၼ်ႇဢမ်ႇပွင်ႇပိူၼ်ႈၼႆၵေႃႈ ပီႈၼွင်ႉၶဝ်မႃးလိူၵ်ႈ ႁႂ်ႈၽႃႇသႃႇမေႇၼူးၾူၼ်းၶွင်ၶႃႈႁဝ်းၼၼ်ႉ ၶဝ်ၼၼ်ႉ ပဵၼ် Myanmar Zawgyi ၼႆၼႆၶႃႈၼေႃႈ။ ပေႃးၸိူင်ႉၼၼ်ၼႆ တေၵႂႃႇဢၢၼ်ႇလိၵ်ႈမၢၼ်ႈၸေႃႇၵျီႇလႆႈၵူႈတီႈၼႆၶႃႈၼေႃႈ။ ၵူၺ်းၵႃႈ လိၵ်ႈတႆးႁဝ်းၶႃႈၼၼ်ႉ တေဢၢၼ်ႇဢမ်ႇလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ၾၢၵ်ႇထိုင်ပီႈၼွင်ႉၶဝ်ၼႆၶႃႈၼေႃႈ။ သင်ၸိူဝ်ႉဝႃႈမီးၽွၼ်းလီ တွၼ်ႈတႃႇပီႈၼွင်ႉၶဝ်ၼႆၵေႃႈ ယိၼ်းၸူမ်းယႂ်ႇယႂ်ႇၼမ်ၼမ်ၼႆၶႃႈၼေႃႈ။ ယႃႇလိုမ်းတဵၵ်းတိတ်းတၢမ်း Subscribe တႂ်ႈဝီႇတီႇဢူဝ်ႇ ယူႇထုပ်ႉၶွင်ၶႃႈၼႆႉဢိတ်းၼိုင်ႈၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ် ၾူၼ်းတီႈဢၼ်မီးလိၵ်ႈမၢၼ်ႈ လိၵ်ႈတႆး လိၵ်ႈမၢၼ်ႈၸေႃႇၵျီႇ ယူႇၼီႇၶူတ်ႉ ပႃးမႃးၼႂ်းတူဝ်ၶိူင်ႈၼႆၶႃႈ။ သင်ၸိူဝ်ႉဝႃႈပဵၼ်တူဝ်တီႈဢၼ်ဢမ်ႇပႃးမႃးလိၵ်ႈမၢၼ်ႈ Myanmar Zawgyi Myanmar Unicode ၼၼ်ႉသမ်ႉ တေလႆႈႁဵတ်းၸိူင်ႉႁိုဝ်ၶႃႈလႃႇၼႆၼၼ်ႉ ၶႃႈႁဝ်းၵေႃႈတေႁဵတ်းဝီႇတီႇဢူဝ်ႇမႂ်ႇၶိုၼ်ႈမႃးထႅင်ႈဢၼ်ၼိုင်ႈၼႆၶႃႈၼေႃႈ။ ၵူဝ်မၼ်းယၢဝ်းၼႆၶႃႈၼႃႇ။ မႂ်ႇသုင်ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ မႂ်ႇသုင်ၶႃႈ။